မႂ်ႇသုင်ၵူႈၵေႃႉၶႃႈၼႃႈ။ ဝၼ်းၼႆႉၵေႃႈ လႆႈမႃးဝႄႉလႄႇၵုင်းထဵပ်ႈ လႄႇတူၺ်းဝႃႈ ၵုင်းထဵပ်ႈၼႆႉ မၼ်းမီးၵႃႈတီႈလႂ်လီလႄႇၽွင်ႈၼႆၶႃႈၼႃႈ။ မိူဝ်ႈလဵဝ်တႄႉ တိုၵ်ႉတေၵႂႃႇတီႈဝတ်ႉပဵၼ်းၶႃႈၼႃႈ။ ဝတ်ႉပဵၼ်းၼႆႉၵေႃႈ ပဵၼ်ၵျွင်းမုၼ်ၸဝ်ႈ တီႈၼႂ်းၵုင်းထဵပ်ႈ ၵေႃႈတေပဵၼ်ၵျွင်းတီႈလႂ်လႂ် ၽယႃးယၢမ်းႁၼ်ငိုၼ်းထႆးၼႃႈ။ ငိုၼ်းထႆးတီႈတၢင်းလင်မၼ်းတေပဵၼ်မဵတ်ႉ 5 ဝၢတ်ႇၼၼ်ႉ တေပဵၼ်ႁၢင်ႈၵျွင်းၼၼ်ႉ။ ဢၼ်ၼၼ်ႉၼႃႈ ႁဝ်းတေၵႂႃႇလႄႇၵၼ်ၼၼ်ႉၶႃႈၼႃႈ။ မိူဝ်ႈလဵဝ်ၵေႃႈ မီးသွင်ၵေႃႉ တင်းၸၢႆးၵေႃႉ ၼႆၶႃႈ။ ၸၢႆးၵေႃႉၵမ်းၵေႃႈ တေပႃးၵႂႃႇဝတ်ႉပဵၼ်းယဝ်ႉ ႁဝ်းၶိုၼ်းတေၶိုၼ်းၼင်ႈလူတ်ႉၾႆး BTS BTS ယဝ်ႉၵေႃႈ ႁဝ်းတေလူင်းၵႂႃႇတၢင်းသမုတ်ႉပရႃးၵၢၼ်းၼႃႈ။ ယဝ်ႉၶိုၼ်းၵႂႃႇႁူပ်ႉထူပ်းၵၼ်ထႅင်ႈၶႃႈ။ ဝၼ်းၼႆႉ ၵမ်းပႂ်ႉတူၺ်းၵွၼ်ႇ။ မိူဝ်ႈလဵဝ် တိုၵ်ႉပႂ်ႉလူတ်ႉဝႆႉယူႇ ႁွင်ႉလူတ်ႉမႃးဝႆႉ။ မိူဝ်ႈလဵဝ်ၵေႃႈ ၶိုၼ်ႈမႃးၼိူဝ်လူတ်ႉယဝ်ႉ ၼင်ႈလူတ်ႉယဝ်ႉၵေႃႈ မၼ်းၵေႃႈ ငၢႆႈဢိတ်းၼိုင်ႈၼႃႈ။ ၼႆႉၵႂႃႇလႂ်ပႆလႂ်ၵေႃႈ တၢင်းၼႆႉတႄႉၵေႃႈ ၸႂ်ႉဢႅပ်ႉႁွင်ႉၼႄႇ ၵႃႈမၼ်းၵေႃႈ လၢတ်ႈဝႆႉၸွမ်းၵမ်းလဵဝ် ဝႃႈတေၵႂႃႇၵႃႈၼၼ်ႉၵႃႈၼႆႉ သဵင်ႈၵႃႈႁိုဝ်ၵႃႈႁိုဝ်ၼႃႈ။ မၼ်းၵေႃႈငၢႆႈယူႇၵႃႈ တႃႇၵၢၼ်ၵႂႃႇတႃႈပႆတၢင်း ၵႃႈၼႃႈ ၵုင်းထဵပ်ႈတႄႉ လူတ်ႉၶႂ်ႈတိတ်းဢိတ်းၼၼ်ႉၼေႃႈ။ မိူဝ်ႈၼႆႉတႄႉ ဢမ်ႇပေႃးၵႃႈႁိုဝ် ယဝ်ႉပဵၼ်မၼ်းယုတ်းၼေႃႈ။ ဢေႃႈၶႃႈ မိူဝ်ႈလဵဝ်တႄႉ ႁဝ်းၵေႃႈမႃးထိုင်ယဝ်ႉၶႃႈ တီႈၵျွင်းဝတ်ႉပဵၼ်းၼႆႉၶႃႈၼႃႈ။ ပိူၼ်ႈဝႃႈၼႃႈ ပဵၼ်ဝတ်ႉပဵၼ်ၵျွင်း မီးတၢင်းၼွၵ်ႈႁူဝ်ႉဝႆႉယူႇ ၵမ်းၼႆႉ ၶဝ်ႈတူၺ်းတၢင်းၼႂ်းၵွၼ်ႇၶႃႈၼႃႈ။ ယၢမ်းမိူဝ်ႈလဵဝ်တႄႉ ႁဝ်းၵေႃႈတူၺ်းၵွၼ်ႇဝႃႈ တၢင်းႁၢင်ႈလီမၼ်း ၼႆၶႃႈၼေႃႈ။ ဢၼ်ၼႆႉ ႁဝ်းမႃးတူၺ်းတၢင်းၼွၵ်ႈႁူဝ်ႉဝႆႉၵွၼ်ႇ။ ဢလူဝ်း တေႃႇတေႁႃတၢင်းၶဝ်ႈလႆႈၶႃႈၼေႃႈ။ ႁႃၵျွင်းဝႃႈ မၼ်းမီးလၢႆၽၵ်းတူၼႃႇ တေၶဝ်ႈတၢင်းၼႂ်းၼႆႉ ၼႆၶႃႈ။ ပတူထီႉ 5 ၼႆၶႃႈၼေႃႈ။ ၶဝ်ႈတူၺ်း ၶဝ်ႈမႃးၼႂ်းၵျွင်း မိူဝ်ႈလဵဝ်တႄႉ ၵေႃႈ တေၶဝ်ႈတူၺ်း ယင်းတိုၼ်းၽွမ်ႉၼႆၵွၼ်ႇၼႆ ႁၢင်ႈၵႆၶဝ်ႈႁႃ ၵေႃႈ ႁႃၶဝ်ႈတူၺ်းၼႂ်းၼႆႉၵွၼ်ႇ ၼႆၶႃႈၼႃႇ။ ၵေႃႈတေပဵၼ်ၵျွင်းဝတ်ႉပဵၼ်း ၵေႃႈမၼ်း ပေႃးဝႃႈလွင်ႈတၢင်းႁၢင်ႈလီမၼ်းတႄႉ ၼႂ်းမိူင်းထႆးၼႆႉ ၵျွင်းမုၼ်ၸဝ်ႈတႄႉၵေႃႈ လႆႈဝႃႈႁဵတ်းၼွႆႉၼႃႇၽႂ်ၵေႃႈၶႃႈ ၶႂ်ႈၶႅမ်ႉမႂ်ႇၵေႃႈၶႃႈ။ မၼ်းပဵၼ်လွၵ်းလၢႆးၼႂ်းၵၢၼ်ႁဵတ်းၼႆႉ မၼ်းပဵၼ် ပိူၼ်ႈႁွင်ႉဝႃႈ ပဵၼ်သီႇလပႃႇ ဢေႇၵလၵ်ႉ ပဵၼ်ၶွင်ထႆးလႄႈၶႃႈၼႃႇ။ မၼ်းပဵၼ်ႁဵတ်းပဵၼ်မိူၼ်ပိူၼ်ႈ တႄႇလဝတ်ႉ မၼ်းတေမီးလၢႆလၢႆၵျွင်းယူႇ တီႈႁၢင်ႈလီၶႃႈၼႃႇ။ တႄႇမိူဝ်ႈၼႆႉတႄႉ ႁဝ်းပႃးမႃးတီႈဝတ်ႉပဵၼ်းၼႆႉၵွၼ်ႇၶႃႈၼႃႇ။ ဝတ်ႉပဵၼ်းတီႈၵုင်းထဵပ်ႈၶႃႈ။ ၵျွင်းၵႂၢင်ႈဝႆႉၼေႃႈၼႆႉ ၵႂၢင်ႈတႄႉၵႃႈၼႆႉ။ ပေႃးဝႃႈၽႂ်ယၢမ်ႈႁၼ်ငိုၼ်းထႆးၶႃႈၼႃႇ မဵတ်ႉ 5 ဝၢတ်ႇၼႃႇ တၢင်းလင်ၼႆႉၵေႃႈ တေပဵၼ်ႁၢင်ႈၶုၼ်ႁေႃၶမ်းမိူင်းထႆးၶႃႈၼႃႇ။ ပေႃးဝႃႈတၢင်းၵေႃႈ သမ်ႉတေပဵၼ်ၼႆႉ ၵျွင်းဢၼ်ၼႆႉ ၼႆႉၶႃႈ တီႈပိူၼ်ႈထၢႆႇ တီႈပိူၼ်ႈႁဵတ်းဝႆႉၼႆႉၶႃႈၼႃႇ။ ၵေႃႈဢၼ်ၼႆႉၵေႃႈ တေပဵၼ်တၢင်းၼႂ်းၶႃႈၼႃႇ။ တၢင်းၼႂ်းၵေႃႈ တေပဵၼ်ႁေႃၽွမ်ႉႁိမ်းၵျွင်းၼႆႉၶႃႈၼေႃႈ။ ႁေႃၽွမ်ႉႁိမ်းၵျွင်း ဢၼ်တီႈႁဝ်းၶဝ်ႈမႃးမိူဝ်ႈၵႆႈၵေႃႈ တေပဵၼ်ၼႂ်းသိမ်ႇလူင်ၼႆႉၶႃႈၼႃႇ။ တီႈႁဝ်းၶဝ်ႈမိူဝ်ႈၵႆႈၼၼ်ႉ ၼႆႉၶႃႈ။ ၵျွင်းတၢင်းၼႂ်းၼႆႉ ပဵၼ်ၼႆၶႃႈၼႃႇ။ ၵေႃႈမႃးလႄႇႁႃၸဝ်ႈၶူးၶႃႈၼေႃႈ၊ မႃးလႄႇႁႃၸဝ်ႈၶူးႁဝ်း တီႈဝတ်ႉပဵၼ်း ၺႃးၸဝ်ႈၶူးၶမ်းပၢင်ႇႁဝ်းၶႃႈၼေႃႈ။ ၵေႃႈမႅၼ်ႈတႄႉၼႆႉတႄႉ ၼႆၶႃႈၼႃႇ၊ ၸဝ်ႈၶူးၶမ်းပၢင်ႇႁဝ်း ယူႇဝတ်ႉပဵၼ်းၶႃႈ။ ဝႆႈသႃၶႃႈ ၸဝ်ႈၶူး ဝႆႈသႃၶႃႈ။ ဢူဝ်ႈ မိူဝ်ႈၼႆႉလႆႈမႃး တေမႃးၺႃးၵၼ်တႄႉၼႆႉၼေႃႈ။ ယူႇလီသုင်ဝၢၼ်ၼေႃႈ။ ဢမ်ႇၸႂ်ႈ ယူႇထုပ်ႉၼေႃႈ ထၢႆႇဝႆႉပဵၼ်ထီႉရလိုၵ်ႉဢႃႈ။ ၼႆႉၶႃႈ တီႈၽၵ်းတီႈၼွၼ်းပိူၼ်ႈၼႃႇ။ ႁိုဝ်ၼၼ်ႉ မၼ်းလႄႇပွင်ႇႁူဝ်ၸၢင်ႈႁိုဝ်ၼႃႇ။ ၼႆႉၶႃႈ ဢူဝ်ႈ ပိူၼ်ႈမီးသင် တွၼ်ႈမီးသင်လဵင်ႉ ဢၢႆႉတိမ်းၶႃႈ ဢမ်ႇၸႂ်ႈထူင်ငိုၼ်းထူင်ၶမ်းၵႂႃႇၶႃႈၼေႃႈ။ ၼႆႉ မၼ်းလႄႇၼႆႉ ႁိုင်ၼႃႇၶႃႈ 15 ပီယဝ်ႉၼႆႉ လႆႈၺႃးၵၼ်ၶႃႈၼႆႉ။ မိူဝ်ႈၵူႈပွၵ်ႈလႆႈႁဵၼ်း ႁႃႉ ၶွင်ၼၼ်ႉၼႆႉၶႃႈယဝ်ႉ ၼႆႉႁဝ်းသၢမ်ၵေႃႉၼႆႉ ႁဵၼ်းၸွမ်းၵၼ်ၶႃႈ မိူဝ်ႈၵူႈပွၵ်ႈလႆႈ ယူႇမႄႈႁွင်ႈသွၼ်ၶႃႈၼႃႇ ႁဵၼ်းၸွမ်းၵၼ်။ ဢၼ်လဵဝ်ၵၼ်ၶႃႈ ပီႈလုၵ်ႈ ၵမ်းၵူဝ်ၵိၼ်မူတ်း ၵမ်းၵူဝ်ၼႆႉပႅတ်ႈ။ ဢူဝ်ႇၶေႇ ၸင်ႇလႆႈၶိုၼ်ႈမႃးၵၼ် ၵမ်းလဵဝ်ၵၼ်ၵမ်းၶႃႈၼေႃႈ။ မိူဝ်ႈလဵဝ်တႄႉ ႁဝ်းသွင်ၵေႃႉၵေႃႈ ဢွၵ်ႇဝတ်ႉပဵၼ်းမႃးဝႃႈ ႁဝ်းတိုၵ်ႉတေၵႂႃႇ ၸင်ႇဝတ်ႉသမုတ်ႉပရႃးၵၢၼ်းၼႃႇ။ တေၵႂႃႇတီႈသမုတ်ႉပရႃးၵၢၼ်းၼႆႉၵေႃႈ တေၵႂႃႇလႄႇၼႂ်းမိူင်း ပိူၼ်ႈႁွင်ႉဝႃႈ မိူင်းၵဝ်ႇၵႄႇ မိူင်းပူဝ်ႇရၢၼ်ႇဝႃႈ ပိူၼ်ႈႁွင်ႉဝႃႈ မိူင်းပၢၼ်ၵူႈပွၵ်ႈၼႆၶႃႈၼႃႇ။ ၶွင်ၼႂ်းမိူင်းထႆး မၼ်းတေၸမ်လွင်ႈဝႆႉၶႃႈၼႃႇ။ မၼ်းတေႁဵတ်း တေၸမ်လွင်ႈၵေႃႈဝႃႈ ပိူၼ်ႈၸမ်လွင်ႈလႆႈ မၼ်းတေႁဵတ်းဝႃႈ ပုင်ႇပႅၵ်ႇမၼ်းဝႆႉၼႃႇၶႃႈၼႃႇ။ တႄႇမၼ်းၵေႃႈလႄႇလႆႈယူႇၵေႃႈၶႃႈ။ ႁဝ်းတေၵႂႃႇတူၺ်းဝႃႈ ၵမ်းမၼ်းမိူၼ်ႁိုဝ်။ ၵေႃႈပေႃးလုၵ်ႉၼႆၵႂႃႇ ၵေႃႈၵမ်းတေၼင်ႈၵႅပ်ႉၵႂႃႇၶိုၼ်ႈလူတ်ႉၾႆးၾႃႉ ယဝ်ႉၵေႃႈ ၶိုၼ်းတေၼင်ႈလူတ်ႉၾႆးၾႃႉၵႂႃႇ မၼ်းတေသႃႇၵၢင်ဢိတ်းၶႃႈၼႃႇ။ ပေႃးဝႃႈၼင်ႈၵႅပ်ႉၵႂႃႇတႄႉ ဢူဝ်ႈ ၵႂႃႇ 700-800 ၼႃႇ တူၺ်းတႄႉ 700-800 ယူႇ မႃးထႅင်ႈ 700-800 ႁဝ်းၵေႃႈလႄႈ တေလိူၵ်ႈၼင်ႈလူတ်ႉၾႆးၾႃႉဢဝ် ၵမ်းႁဝ်းတူၺ်းၶႃႈ ဝႃႈတေမိူၼ်ႁိုဝ် ၶိုၼ်းၺႃးၵၼ်ၶႃႈၼႃႇ။ ဢၼ်တီႈၼႆႈၵေႃႈ ပိူၼ်ႈႁွင်ႉဝႃႈ သူၼ်လူင် ร.9 ၼႆၶႃႈၼေႃႈ။ မၼ်းတေပဵၼ်သူၼ်လူင် ၵေႃႈၶိုဝ်းမၼ်း ဢၼ်တီႈပဵၼ်ၼမ်ႉႁွပ်ႈႁွပ်ႈၸိူဝ်းၼႆႉၶႃႈၼႃႇ။ ၸွင်ႇႁၼ်တီႈတၢင်းၼႂ်း တီႈပဵၼ်ႁူဝ်ႉတၢင်းၼၼ်ႉ တေပဵၼ်ႁေႃၶုၼ်ႁေႃၶမ်း ပႃးထီႉၵဝ်ႈၶွင်မိူင်းထႆးၶႃႈၼႃႇ။ ၵမ်းၼႆႉ ပႆပႃးၵႂႃႇတူၺ်းၽင်ႇတၢင်းပုၼ်ႉၵမ်း။ ဢၼ်ၼႆႉၶႃႈၼႃႇ ဢၼ်ၼႆႉတေပဵၼ်ႁေႃၶုၼ်ႁေႃၶမ်း ပႃးထီႉၵဝ်ႈ တေပဵၼ်ၼမ်ႉ ပိူၼ်ႈႁဵတ်းၼမ်ႉႁႂ်ႈႁွပ်ႈႁၢင်ႈႁေႃဝႆႉၶႃႈၼႃႇ။ ၼႆႉၶႃႈ ၼမ်ႉၼႆႉတေပၼ်ႇႁွပ်ႈႁၢင်ႈႁေႃဝႆႉမူတ်းၶႃႈၼႆႉ တေပဵၼ်ႁွင်ႈၼမ်ႉႁႂ်ႈၼႆႉ တေႁွပ်ႈႁၢင်ႈႁေႃဝႆႉ။ ၵေႃႈပိူၼ်ႈပၼ်ၶဝ်ႈတၢင်းၼႂ်းမၼ်းၼေႃႈ တေမီးၵူၼ်းယၢမ်းၶႃႈၼႃႇ တေပဵၼ်သိုၵ်းတႁၢၼ် ပိူၼ်ႈပႂ်ႉဝႆႉ 24 ၸူဝ်ႈမူင်းၶႃႈၼႃႇ။ ၼိုင်ႈပွမ်ႉၼႆႉၶႃႈၼႃႇ တေပဵၼ် ပိူၼ်ႈႁွင်ႉဝႃႈ တေပဵၼ်ၼိုင်ႈယၢမ်းၼႆႉ တေပဵၼ်ပွမ်ႉယၢမ်း ပွမ်ႉယၢမ်း တေမီးႁွပ်ႈၶႃႈၼႃႇ ၼိုင်ႈပွမ်ႉၼိုင်ႈၵေႃႉ ၼိုင်ႈပွမ်ႉၼိုင်ႈၵေႃႉ ယၢဝ်းလူင်းၵႂႃႇတၢင်းပုၼ်ႉၼႃႇ တေႁွပ်ႈဝႆႉ 24 ၸူဝ်ႈမူင်း ၵူႈၶၢဝ်းယၢမ်းၶႃႈ တေပႂ်ႉဝႆႉၶႃႈၼႃႇ။ ၵေႃႈ ၼႆႉၵေႃႈ တေဝႃႈ ၸႂ်ၵၢင်ဝဵင်းၵုင်းထဵပ်ႈၼႆႉၵေႃႈၶႃႈၼေႃႈ။ ဝႃႈ ဢေႃႈ မႃးလႄႈ မိူဝ်ႈလဵဝ်ၵေႃႈ မႃးပႂ်ႉဝႆႉၶႃႈၼႃႇ လူတ်ႉၾႆးၾႃႉ ၵေႃႈတူၺ်းလႆႈ မၼ်းတေဝႆးလိူဝ် တီႈႁဝ်းဢဝ်ၼင်ႈၸွမ်းလူတ်ႉ ၸၢင်ႈလူတ်ႉ ၵႅပ်ႉလူတ်ႉ သင်ၸိူဝ်းၼႆႉၵႂႃႇၶႃႈၼႃႇ။ ပေႃးဝႃႈလူတ်ႉၾႆးၾႃႉ မၼ်းမီးတိတ်း လူတ်ႉမၼ်းတိတ်းၵၼ် ယဝ်ႉၵေႃႈ မၼ်းၵေႃႈမီးၾႆးၶဵဝ်ၾႆးလႅင်ၸွမ်းၶႃႈၼေႃႈ။ ၼႆၶႃႈ မိူဝ်ႈလဵဝ်ၵေႃႈ တေလႆႈ 2 မူင်းယဝ်ႉၶႃႈၼႆႉ တိုၵ်ႉမီးယူႇၵုင်းထဵပ်ႈၼႆႉ ဢမ်ႇလႆႈလူင်းသမုတ်ႉပရႃးၵၢၼ်ၵွၼ်ႇၶႃႈၼႆႉ။ မၼ်းၵေႃႈ ဢူဝ်းႁူဝ်း ဢတ်းၵၼ်ၼႃႇ။ ဢဝ်ၼႃႇ ၼႆႉၼႃႇ ဢတ်းၵၼ်ၼႆႉ ၵူၼ်းလပ်းၼႆႉ ၶၢမ်ႈၽႅၼ်ႇၼၼ်ႉၼႃႇ ႁႃႉ ၶၢမ်ႈၽႅၼ်ႇဢတ်းၼၼ်ႉၼႃႇ တႄႉဝႃႈ ၵူၼ်းလပ်းၼႃႇ ဢတ်းၵၼ်ၼႆႉ မႃးလႄႈ တၢင်းၵႃႈယႃႉၵၼ်ပၢႆထၢင်ႇ ၵေႃႈလႆႈ လႆႈဢိင်ဢေႃႈ တေလူင်းသမုတ်ႉပရႃးၵၢၼ်တႄႉ ဢဝ်လူင်းမၼ်းၼႅၼ်ႈၼႃႇ ၵူၼ်းတဵမ် ပေႃးၵၢင်ၶမ်ႈ ၶႅၼ်းတဵမ်တဵမ်မၼ်းၼႆၶႃႈၼႃႇ။ လႆႈဢိင်ၵေႃႈ ၼၼ်ႉၶႅၼ်းဢိတ်း ပေႃးႁၼ်လႆႈၵႂႃႇၵႆလႄႈ ဝၼ်းၼၼ်ႉၼႃႇ မီးယူႇမွၵ်ႈ 45 ၼႃးထီးၼႆၼေႃႈ ၵိူပ်ႇ 1 ၸူဝ်ႈမူင်း ၵမ်းၶိုၼ်းပႆၵၼ်တူၺ်း တၢင်းၼႃႈၼႃႇ။ ၵမ်းၼႆႉတႄႉၵေႃႈ မိူဝ်ႈဝၢၼ်းၼင်ႈမႃးၵေႃႈ လႆႈဝႃႈ လူင်းဝႆႉဢႃႈၼႃႇ မၼ်းၵေႃႈ လႆႈမီးၵူၼ်းၶိုၼ်ႈမႃးတၢင်းၼွၵ်ႈ ၵေႃႈပဵၼ်မႃးလူင်းၵေႃႈ တၢင်းၵၼ်ၼႃႇ ၼၼ်ႉၵေႃႈ တေမီးတီႈၼင်ႈဢႃႈ မၼ်းၸုၵ်းၵႂႃႇလႆႈ ပေႃးမီးဢႃႈ ၶွင်ႁဝ်းၼႆႉၵေႃႈ ထႅင်ႈလၢႆၼႃးထီး တေထိုင်ယဝ်ႉၼႃႇ။ 20 ၼႃးထီးထိုင်ယဝ်ႉ။ 20 ၼႃးထီး 20 ၼႃးထီးဝႃႈ ထႅင်ႈမွၵ်ႈ 20 ၼႃးထီး ၵေႃႈလႆႈဝႃႈ ထႅင်ႈၵႆယူႇၵူၺ်း။ ၸွင်ႇၵမ်ၸွင်ႇဢၢႆႈၶိုၼ်း ပႂ်ႉတူၺ်းၵၼ် ပႂ်ႉၵၼ်လူင်း လူတ်ႉၾႆးၵၼ်ၼေႃႈ။